ဢူဝ်ႇၶေႇ မႂ်ႇသုင်ၶႃႈ တႆးၵေႃႉတင်းသဵင်ႈ။ ၶလိပ်ႉၼႆႉ ႁဝ်းမႃးလဵၼ်ႈၵဵမ်း Dark Souls Remaster ႁႃႉ Dark Souls 1 ဢႃႉ။ ဢူဝ်ႇၶေႇ ၼႆႉပဵၼ် ၼႆႉယူႇၼႂ်းၼႃႈသၢင်ႈတူဝ်ႁဝ်းၼႃႇ သၢင်ႈတူဝ်ႁဝ်းၼႃႇ။ ဢၼ်ၼႆႉ ၸိုဝ်ႈသႂ်ႇယဝ်ႉဢႃႉ ယဝ်ႉၵေႃႈ လႆႈလဵၼ်ႈပဵၼ်ၵူၼ်းယိင်းဢႃႉ။ ဢၼ်ၼႆႉပဵၼ်ၶၢတ်ႈၼႆႉၼႃႇ ဢၼ်ၼႆႉ ဢဝ်ၶႂ်ႈလိူၵ်ႈ ပႅပ်ႇၶၢတ်ႈဢီႈသင်ၵေႃႈလႆႈၼႃႇ။ ၼႆႉၶၢတ်ႈမၼ်းလႄႈ မၼ်းယၢင်ႇလႄႇဝႄႇလ်ၼႆႉ မၼ်းတၢၼ်ႇၵၼ်ၼႃႇ။ လႄႇဝႄႇလ်လိူမ်ႈတူၼ်ႈၼႃႇ လႄႇဝႄႇလ်ဢၼ်တၢင်းသုတ်းၼႃႇ မၼ်းလႄႈ မၼ်းတၢၼ်ႇၵၼ်။ ယဝ်ႉၵေႃႈ ၶိူင်ႈယိပ်းဢႃႇဝုတ်ႉ လၢပ်ႇလႅဝ်းၵေႃႈ မိူၼ်ၵၼ်ၼႃႇ။ ဢၼ်ၼႆႉ ႁဝ်းတေမႃးလဵၼ်ႈဢၼ်ၼႆႉ သၢႆယၢင်ႈငူမ်ႈႁူဝ် ၸူၼ်ၼႆႉၶႃႈဝႃႈ။ ပေႃးလိူၵ်ႈဢၼ်သၢႆႁဝ်းၼႆႉ မၼ်းတေမီး မိူၼ်ၼင်ႇဢၼ် ထႅဝ်တၢင်းတႂ်ႈသုတ်းသုတ်းၼႆႉၼႃႇ မၢတ်ႉတိူဝ်ႇၶီးၼႆႉ တေမီးသၵိၵ်ႉ တိတ်းတူဝ်ပဵၼ်ၼႆဝႃႈ ၶဝ်ဝႃႈၼႃႇ။ ပေႃးၽႂ်မီး ပေႃးၽႂ်လိူၵ်ႈတၢင်ႇတူဝ် တေမီးမၢတ်ႉတိူဝ်ႇၶီး မႃးလိူၵ်ႈၼႂ်းၼႆႉၵေႃႈလႆႈၼႃႇ ပဵၼ်မၢတ်ႉတိူဝ်ႇၶီး။ ဢၼ်ပဵၼ်မၢတ်ႉတိူဝ်ႇၶီးၼႆႉ ႁဝ်းတေပိုတ်ႇၽၵ်းတူလႆႈလၢႆဢၼ် ဝၢင်းဢၼ် ၽၵ်းတူဝၢင်းဢၼ် လူဝ်ႇၸႂ်ႉမၢတ်ႉတိူဝ်ႇၶီးၼႆႉ ပိုတ်ႇၼႃႇ။ ပေႃးဢမ်ႇဢဝ်ၵႂႃႇၵေႃႈ လႆႈၵေႃႈလႆႈ ဝၢင်းၽၵ်းတူဝၢင်းဢၼ်ၼႆႉ ပိုတ်ႇလႆႈၵေႃႈ ႁဝ်းလူဝ်ႇၵႂႃႇသိုဝ်ႉၵႂႃႇသေႃး ၵႂႃႇသိုဝ်ႉ ယၢင်ႇၼႂ်းၵဵမ်းမႃးဝႃႈ။ ၼႆႉပဵၼ် ဢေႃႈ ၼၼ်ႉပဵၼ်တူဝ် ဢူဝ်ႇၶေႇ လူဝ်ႇလၢတ်ႈၵႂၢမ်းၼမ် ၸဵပ်းၶေႃး ၼေႃႈ ပပ်ႉ ႁဝ်းလဵၼ်ႈၵႂႃႇ ဢိတ်းၼိုင်ႈၼႃႇ လဵၼ်ႈ ဢိတ်းၼိုင်ႈ ၵႆဝႆႉၼေႃႈ ၶႃႈပွၼ်းလၢႆလၢႆတူဝ် လၢႆးသေႃး လၢႆးသူတ်ႇၼႃႇ မၼ်းမိူၼ်ႁိုဝ် မၼ်းငၢႆႈလႆႈငၢႆႈၼႃႇ လၢႆးဢဝ်ၵေႃႈ တေလူင်းဝႆႉၼႂ်းၶျွင်ႈယူႇထုပ်ႉဢၼ်ၼႆႉၵမ်းလဵဝ် ဢၼ်ၼႃႇ ပေႃးႁဝ်းၵႂႃႇ ပႆၵႂႃႇၵႂႃႇတၢႆပႅတ်ႈၼႆႉ မၼ်းပႆၵႂႃႇၵႂႃႇတၢႆပႅတ်ႈၼႆႉ တေၵႂႃႇထမ်ႈတီႈၵဝ်ႇတီႈလဵဝ် ႁိုဝ် ႁိုဝ် ဢမ်ႇၵႂႃႇလႂ်ၼႃႇ ၵမ်းတႄႉၵေႃႈလႄႈ ပႅပ်ႇဝႃႈ ရำคาญ ႁႃယူႇတီႈၵဝ်ႇတီႈလဵဝ် တီႈၼၼ်ႉၵေႃႈ ၽၢၼ်ႇၼႆၼေႃႈ။ မၼ်းႁဵတ်းပဵၼ်ဝီႇတီႇဢူဝ်ႇဢဝ်တႄႉ ၵႂႃႇဢဝ်လူင်းဢဝ်တႄႉ မၼ်းတေတတ်းဢွၵ်ႇလႆႈတီႈလႂ် မၼ်းတၢႆၼမ် သုမ်းၶၢဝ်းယၢမ်းၼမ်ၼေႃႈ တေတတ်းဢွၵ်ႇလႆႈ။ ပေႃးလၢႆႉသူတ်းဢဝ် ႁႂ်ႈမၼ်းလႆလူင်း လၢႆႉၶွင်လူင်းဢႃႈ။ ပေႃးၶႂ်ႈတတ်းဢဝ်ၵမ်းလင်ၵေႃႈလႆႈၼႃႇ ၵေႃႈၼင်ႇၵေႃႈ သုၵ်ႉသၵ်ႉမိူၼ်ႁဝ်းဢဝ်လူတ်ႉၶလိပ်ႉလူင်းၼၼ်ႉလႄႈ။ And found the souls of lords within the flame. မီးၼိူဝ်ႉလိူင်ႈပၼ်ၼႆၵေႃႈၼႃႇ ၵေႃႈၼႃႇ ၶဝ်ဝႃႈၼိူဝ်ႉလိူင်ႈၵေႃႈ မၼ်းလၢတ်ႈသိုဝ်ႈသိုဝ်ႈဝႃႈၼႃႇ မိူၼ်ႁိုဝ် မၼ်းလႆႈၵႂႃႇလူဝႃႈ။ Nito, the first of the dead. တီႇမွၼ်းသူဝ်း လဵၼ်ႈလႄႈ လူင်းဝႆႉမိူၼ်ၼႆ။ The witch of ၶတ်းသိၼ်ၼႆႉ ဢိၼ်းၵၼ်ၼေႃႈ။ And her daughters of chaos. Gwyn, the lord of sunlight. ဢေႃႈ ဢၼ်ၼႆႉဝႃႈ ပွတ်း လၢတ်ႈပွတ်း ပွတ်းတူဝ်လိုၼ်းသုတ်း ၵွႆးၵႂႃႇထိုင်ငၢႆႈငၢႆႈ။ And the furtive တိုၵ်ႉၵႂႃႇထိုင်ယၢင်ႇမိူင်း ယၢင်ႇၼၼ်ႉၼႆႉ ႁဝ်းၵႂႃႇထိုင်ၼၼ်ႉ လိုမ်းမႃးၼႃႇ။ ဢၼ်ပဵၼ်ၶႅမ်ႉမႃး ၶႅမ်ႉပဵၼ်သီၶမ်းၼႆႉ တေ ပေႃးႁဵတ်းတေႃႇထိုင်သုတ်းတႄႉ တေႁၼ်ဝႃႈ။ Challenge the dragons. Gwyn's mighty gods peeled apart their stone ဢူဝ်ႈ ၶတ်းသိၼ်ႁႂ်ႈၵျႃႉဝႆႉၵွၼ်ႇၼႃႇ ဢဝ်တူၺ်းပေႃး ၵူတ်းၶၢမ်ႈလႄႈသေ Great firestorms. Nito unleashed a miasma of death and disease. ဢူဝ်ႈ And Seath the Scaleless betrayed his own, and the dragons were no more. ၵတ်ႉၸိၼ်းၼိူဝ်ႉလိူင်ႈၵေႃႈ ၶႅမ်ႉၼႃႇ ပဵၼ်ယၢင်ႇလဵဝ် ႁူႉလိၵ်ႈလဵၼ်ႈမူတ်း ဢမ်ႇႁူႉၼိူဝ်ႉလိူင်ႈ ဢမ်ႇၵႂႃႇႁႃလူ ၵႂႃႇႁႃတီႈဢၼ်ၵူၼ်းထႆးၶဝ်ႁဵတ်းဝႆႉဢႃႈ။ Thus began the age of fire. တေဢမ်ႇလႆႈမႃး ႁဝ်းဢမ်ႇလႆႈမႃး ပိၼ်ႇမႃးလူပၼ်ယၢင်ႇၼႃႇ။ ႁဝ်းတေ မၼ်းယင်းဝႃႈ သွၼ်ပၼ် ၵႂႃႇတၢင်းၼၼ်ႉတၢင်းၼႆႉလႆႈ ဢၼ်ၽၵ်းတူၼႆႉ ႁဵတ်းသင်ပိုၼ်ႉလႆႈၼႆ ႁဝ်းတေ မၼ်းယင်းဝႃႈ လဵၼ်ႈၼႃႈၸွမ်းၵၼ်ၼၼ်ႉၼႃႇၼႆ။ Only embers. And man sees not light, but only endless nights. ပေႃးၽႂ်ႁူႉၵႂၢမ်းထႆးၵေႃႈ တူၺ်းၶျွင်ႈ ယူႇထုပ်ႉ ၵူၼ်းထႆးၶဝ်ၵေႃႈလႆႈၼႃႇ။ ဢၼ်ၼၼ်ႉၶဝ်ႁဵတ်းဝႆႉလီၼႃႇ ၼၼ်ႉလႄႈ ၶဝ်ပိၼ်ႇပၼ်မူတ်းလႄႈ ပိၼ်ႇပၼ်မူတ်းလႄႈ ႁဵတ်းသင်ဢၼ်ၼၼ်ႉ မၼ်းၵၢမ်ႇလႆႈဢၼ်ၼၼ်ႉ လေႃႇၸႂ်ႉယၢင်ႇ ၸိူင်ႉႁိုဝ်ၸိူင်ႉႁႃၼႆ ၶဝ်ဢွၼ်ႁဵတ်းၵၢမ်ႇမူတ်းလႄႈ ဢၼ်ၼၼ်ႉ ႁဝ်းထိုင်ၶၼၢတ်ႇၼၼ်ႉ လဵၼ်ႈၵႂႃႇ ဢဝ်လူင်း လဵၼ်ႈဢီႈသင်ၵေႃႈ မိူဝ်ႈလႂ်မိူဝ်ႈလဵၼ်ႈၵေႃႈ ဢဝ်လူင်းႁႂ်ႈဢဝ်ၼႆ ဝၢႆးၼႆႉမႃး ၶိုၼ်းမႃးတူၺ်းၶိုၼ်းၵွႆးၵွၼ်ႇလႄႈ။ The dark sign brands the undead. တူၺ်းထွမ်ႇၶိုၼ်းသဵင်တူဝ်ၵဝ်ႇၵေႃႈ ၶႂ်ႈၶိုၵ်ႉဝႆႉၵေႃႈၸႂ်ႈ။ And in this land, the undead are corralled and led to the north. ဢမ်ႇလူဝ်ႇၵူဝ်လူးၼႃႇ ဝႃႈလႄႈ ၵပ်းၵမ်းၵႂႃႇတၢႆတိၵ်း တိုၵ်ႉတၢႆယဝ်ႉလႄႈ။ Where they are locked away ဝၢင်းၵမ်း to await the end of the world. ႁဝ်းဝႃႈလႆႈ ၵမ်းၼႆႉ ပွတ်းတမ်ႇယၢပ်ႇၵၼ် ၽၢၵ်ႈသွင် ၽၢၵ်ႈသွင်ၼႆႉ ဢမ်ႇႁူႉၼႃႇ ပႆႇလႆႈလဵၼ်ႈ ပွတ်းၽၢၵ်ႈသၢမ် ႁၢဝ်ႈၼႃႇ။ ဢဝ်ၵေႃႈ ပွတ်းၶွင်သဵၵီႇရူဝ်ႇၵေႃႈ ႁၢဝ်ႈလႄႈၼႃႇ။ ဢႄႇလဵၼ်ႇရိင်းၵေႃႈ ႁၢဝ်ႈဢႃႈ။ ဢၼ်ၼႆႉ ပွတ်းႁဝ်းလဵၼ်ႈ မၢင် မွၵ်ႈသၢမ်သီႇတူဝ်ၼႆႉ ဢမ်ႇႁၼ်ႁၢဝ်ႈဢိတ်းတူဝ်။ ဢမ်ႇပေႃးၶႅၼ်ႇ ပွတ်း မၼ်းၶႅၼ်ႇၼႆႉ ဢၼ်တၢင်းၵႂႃႇၼႆႉ ဝႃႈၵႆလိူဝ် လႄႈၵေႃႈ ႁဝ်းလိူမ်ႈၵဵမ်း ၶိုင်ႈဢၼ်တၢင်းၼႃႇ ဢမ်ႇၸႂ်ႈၶိုင်ႈလင်ၼႃႇ ၶိုင်ႈတၢင်းၼႃႇ ၵွၼ်ႇတေထိုင်ၶိုင်ႈၵၢင်ၵဵမ်းဢႃႈ မၼ်းတေၽတ်းထဝ်ႈဢႅဝ်လႆႈ ၵေႃႈ ပေႃးၶႂ်ႈၵၢင်လႂ်ၵေႃႈပႆဢႃႈ လႅၼ်ႈဢႃႈ မၼ်းသုမ်းၶၢဝ်းယၢမ်းႁႃႉ။ မိူၼ်ၽၢၵ်ႈသၢမ်ၼႃႇ ၽၢၵ်ႈသၢမ်ၼႆႉ ၽတ်းထဝ်ႈဢႅဝ်ၵႂႃႇၵေႃႈလႆႈလူင် ၽၢၵ်ႈသွင်လႆႈဢမ်ႇလႆႈ ဢမ်ႇႁူႉ လိုမ်းဝႃႈ ႁဝ်းတၼ်းလဵၼ်ႈၼႆႉ ဢိတ်းၼိုင်ႈ ဢၼ်ပဵၼ်ၽၢၵ်ႈသွင်ၼႆႉ ဢဝ်လဵၼ်ႈၼႂ်းၶွမ်းမႃး ဢၼ်ၼႆႉလဵၼ်ႈၼႂ်းၽႄႈႁၢဝ်ၼႃႇ သိုဝ်ႉဝႆႉၼႂ်းၼႆႉ ၽၢၵ်ႈသၢမ်ၵေႃႈလဵၼ်ႈၼႂ်းၶွမ်းၵွၼ်ႇလႄႈ ၽၢၵ်ႈသၢမ်ၼႆႉလဵၼ်ႈၸုတ်းလၢႆၵဵမ်းဢဝ်ၼႃႇ လဵၼ်ႈ DLC ငေႃႈသုတ်းဢႃႈၼႃႇ ၽၢၵ်ႈသၢမ်ၼႆႉ ၽၢၵ်ႈၼိုင်ႈၼႆႉၵေႃႈ ဢမ်ႇပႆႇလဵၼ်ႈသုတ်းလႆႈ ပေႃး မၼ်း မိူၼ်ယၢင်ႇ မၼ်းပေႃးဢၼ်ၼၼ်ႉၼႃႇ ပေႃးႁဝ်းၽၼ်းတႄႉၼႃႇ မၼ်းတႄႉၶၢမ်ႇၵမ်ႇၽႅင် မၼ်းတႄႉၶၢမ်ႇၽၢႆဢႃႈ ပေႃးႁဝ်းၽၼ်း ၽၢၵ်ႈသၢမ်ၼႆႉ မၼ်းလႃႈလီပဵၼ်ဢေႃႈ။ လႄႈၵေႃႈ တူၺ်းၽၢပ်ႈမၼ်းလူး ဢၼ်ၼၼ်ႉပဵၼ်ရီမႃႇသတႃႇၶွင်ၼႆႉၼႃႇ ၽၢပ်ႈမၼ်းၼႆႉ ၵႂႃႇတူၺ်း တီႈဝၼ်းသူဝ်း ရီမႃႇသတႃႇ မႃးတူၺ်းၼႆႉ ဢူဝ်းႁူဝ်း တီႈဝၼ်းသူဝ်းၵေႃႈ ဢမ်ႇပေႃးယၢပ်ႇၼႃႇ ပွတ်း ဝၼ်းသူဝ်းၵေႃႈ လဵၼ်ႈသုတ်းဢွင်ႇၵႂႃႇ တၢင်ႇတွႆႇ လၢတ်ႈပွတ်းတူဝ်လိုၼ်းသုတ်း ၶႅၼ်းၼႃႇဝႃႈ ဢီႈသင်ၵေႃႈ ဢမ်ႇႁူႉ။ ဢူၺ်း လုၵ်ႈထၼူ ၶူင်ႉလႄႈလႃႇဝႃႈ လႆႈလူဝ်ႇမႃးမိူဝ်ႈၼၼ်ႉၼေႃႈ။ လုၵ်ႈထၼူႁဵတ်းလႆႈၶူင်ႉလႄႈ ၼႆႉပဵၼ်မိတ်ႈ ၽႂ်လိူၵ်ႈဢီႈသင်မႃးၵေႃႈ လႆႈပဵၼ်ၼၼ်ႉၼႆႉၼႃႇ၊ ၽႂ်လိူၵ်ႈတူဝ်ဢီႈသင်မႃး ဢၼ်ႁၢႆၵႂႃႇယဝ်ႉ။ လႅၼ်ႈဝႆးၼႃႇမိုင်း။ ဢူၺ်း တေၵိင်ႇဢမ်ႇၺႃး ဢမ်ႇလႅၼ်ႈၼႆႉၵႃႈ လႅၼ်ႈၵႃႈၼႆႉ ဢိတ်းၼႆႉ ၵႅၼ်ႇၵျွၵ်ႉမႃး။ ဢူဝ်ႈ ပီၼၼ်ႉ ႁဝ်းလူဝ်ႇၵႂႃႇလတ်းတေႃႇၼၼ်ႉ။ ဢၼ်ၼႆႉ ဝႅၼ်ၼႆႉ ႁဝ်းၶိုၼ်ႈဢဝ်ဢမ်ႇလႆႈၼႃႇ။ ၵႆမႃးဢဝ်လႆႈၼႃႇ ဢၢႆႇထႅမ်ၼၼ်ႉၼႆႉ မၼ်းပဵၼ်ဝႅၼ်ၼၼ်ႉ ဝႅၼ်ဢဝ်ဝႆႉသႂ်ႇ ႁဝ်းတေၵိင်ႇၼႂ်းဢုင်လႆႈၼၼ်ႉၼႃႇ။ ၼၼ်ႉ ၵၢင်ၼႆႉ တေမီးလုၵ်ႈဢၼ်ၼၼ်ႉ ၵိင်ႇလူင်းမႃး တေပႅတ်ႈလီလီ။ မႃးလၢတ်ႈတေႃႇပီႈၼႆႉ ဢသဝိၼ်းယင်းဢမ်ႇႁူႉ လၢတ်ႈတေႃႇ တေလႆႈၼမ်ႉမၼ်း တေပၼ်ၼမ်ႉတဝ်ႈလိူတ်ႈမႃး။ Regrettably, but ဢူဝ်ႇၶေႇ လႆႈၵၢၵ်ႇသေႃးယၢင်ႇမႃးၸွမ်း ၵၢၵ်ႇသေႃးဢၼ်ပဵၼ်ပိုၼ်တႆးၼႆႉယဝ်ႉၼႃႇ ဢႅပ်ႇၸႂ် ဢဝ်ပွင်ႇၶိုၼ်းတီႈပၢၼ်ႇၽႆး ဢဝ်ပိုတ်ႇဝႆႉမိူဝ်ႈၵႆႈၼႆႉ ၽႆးပိုတ်ႇဝႆႉ လႄႈၵေႃႈ ၶိုၼ်ႈဝၢင်းၼႆႉဢႃႈ။ ဢူဝ်းႁူဝ်း လုၵ်ႈၼွင်ႉၼႆႉ လုၵ်ႈၼွင်ႉၼႆႉၵေႃႈ ယႃႇပႆပွတ်းၼႃႇ။ မၢင်တီႈမၢင်တၢင်း တၢင်းၵႂႃႇႁႃပွတ်း ယႃႇပေပွတ်းၼႃႇ။ ပွတ်းၼႆႉ တေယင်းၵေႃႈမူဝ်း လႅၼ်ႈၵႂႃႇၵႆၵႆၶိုၼ်းမႃးပၼ်ႇၼႆႉ ၵမ်းသွင်ၵမ်းၼၼ်ႉၵေႃႈ ၼၼ်ႉၼႆႉၵေႃႈ ၽၢၼ်ႇဢဝ်ၼႃႇ ပွတ်း။ မိူၼ်ၼင်ႇၵဵမ်း ၼင်ႇၵဵမ်းၼႆႉ လမ်းၸွမ်းလူင်ၼႃႇ ၼၼ်ႉၼႃႇ ပွတ်း လွၼ်ႇလႄႈ။ ၼၼ်ႉ ပွတ်းၼမ်ႉယႃႇမၼ်း။ ၵဵမ်းၼႆႉ ႁဝ်းလႆႈၺႃးမုၼ်မုၵ်ႉ ၵေႃႈၸဵပ်းလိူတ်ႈယွမ်းမႃးၼၼ်ႉၼႃႇ ယင်းဢမ်ႇႁူႉ။ ၺႃးမုၼ်မုၵ်ႉ ၺႃးၸဵတ်ႇလိၼ်ၸဵတ်ႇသၢႆး ၽွင်ႈသႂ်ႇၵေႃႈၸဵပ်းမူတ်းၵေႃႈ။ ၼၼ်ႉ တေမီးပွတ်းထႅင်ႈတူဝ်ၼႆႉ တၢင်းတႂ်ႈၼႆႉ ယိၼ်းသဵင်တိၼ် ၶုင်ႇၶၢင်ႇ ၶုင်ႇၶၢင်ႇ။ ဢူဝ်ႇၶေႇ။ လႅၼ်ႈမႃးပၢႆတၢင်းၼႆႉ လႆႈမႃးၺႃး ၼူၵ်ႉမႃးၵိပ်ႇၵႂႃႇ။ Only in the ancient legends it is stated that one day an undead shall be chosen. မိူၼ် တီႇမွၼ်ႇသူဝ်ႇၵေႃႈ မိူၼ်ၼႆဢႃႈ။ တီႇမွၼ်ႇသူဝ်ႇၼႆႉ ပဵၼ်ယၢင်ႇၵိပ်ႇဝႃႈႁူဝ် To the land of the ancient lords. ၽၢၵ်ႈသၢမ်ၵေႃႈမီးလႄႈ ဢၼ်ၵိပ်ႇၵၢင်။ ၽၢၵ်ႈသွင်ၼႆႉ ႁူႉဝႃႈ ပႆႇလဵၼ်ႈဢႃႈ ၵႆၵေႃႈ။ မၼ်းၵေႃႈၵဵပ်းၽၢၵ်ႈၼိုင်ႈ ၽၢၵ်ႈသွင် ၽၢၵ်ႈသၢမ်ဢႃႈၼႃႇ ၽၢၵ်ႈသူဝ်ႇၼႃႇ။ မၼ်းၵေႃႈမႃးၵဵပ်းၽၢၵ်ႈသွင်ႁႂ်ႈပိူၼ်ႈဝႃႈ၊ မၼ်းၵေႃႈမႃးၵဵပ်းၽၢၵ်ႈသၢမ်။ ႁဝ်းၵဵပ်းၽၢၵ်ႈလႂ်တႄႉ ဢမ်ႇပႆႇၸၢင်ႈလၢတ်ႈၼႃႇ။ ၵႃႈၼႃႇ မိူဝ်ႈလဵဝ်တႄႉ လၢတ်ႈ ပေႃးၶႂ်ႈလၢတ်ႈတႄႉ ပဵၼ်ၵဵပ်းၽၢၵ်ႈသၢမ်ၼႃႇ၊ မၼ်းလဵၼ်ႈငၢႆႈဢိတ်း။ ပႆႇလဵၼ်ႈၽၢၵ်ႈၼိုင်ႈ ၽၢၵ်ႈသွင် သူႇလႆႈ ပေႃးပႆႇႁူႉၵွၼ်ႇၼႃႇ တေၵဵပ်းလႆႈတႄႉတႄႉ ဢၼ်ၼႃႇ။ ၽၢၵ်ႈသၢမ်ၼႆႉ လဵၼ်ႈသုတ်းလၢႆလွပ်ႈဢေႃႈ။ ၽၢၵ်ႈသၢမ်ၶဝ် ပေႃးမီးၵူၼ်းထႆးႁဵတ်း ပႅပ်ႇပိၼ်ႇမၼ်းလိၵ်ႈထႆးဢဝ်ၵွၼ်ႇၼႃႇ ႁဝ်းလူင်းဝႆႉဢႃႈ။ ပေႃးလဵၼ်ႈၽၢၵ်ႈၼႆႉယဝ်ႉ ၽၢၵ်ႈသွင်ယဝ်ႉ ၵႆၵၢၼ်လဵၼ်ႈၼႃႇ။ ပေႃးမီးပဵၼ်ဢၼ်ႁူႉလိူင်ႈဢိတ်းၼႆ တေၸၢင်ႈလၢတ်ႈၼမ်ဢိတ်း။ ဢၼ်ၼႆႉမႃးတၢင်းလူင်းမႃးၼႆႉ ၼႆႉယဝ်ႉၼႃႇ။ ဢူဝ်ႇၶေႇ ယွၼ်းမႃးဢဝ်ၶွင် ပဵၼ်ဢၼ်ႁၢင်ႈတိူမ်းလိူတ်ႈၼႃႇ ဝႃႈႁဝ်းသိုဝ်ႉဝဵတ်ႉ ဢၼ်ၼၼ်ႉၸႃႉ ၼႆဝႃႈ။ တူၺ်းဢိတ်းလူး။ ၵေႃႈလီယူႇၼႃႇ တူဝ်ဢပ်းပႅပ်ႇသတဵၼ်းႁဵၼ်း 11 ၼေႃႈ။ ၼႆႉ ၶိူင်ႈလိူတ်ႈ မၼ်းၼႃႇ ႁဝ်းလေႃႇသိုဝ်ႉဝႅၼ်ႉမႃးသႂ်ႇဢႃႈ မၼ်းမီးလႆႈဢမ်ႇလႆႈၵေႃႈ။ ဢေႃႈ မိူၼ်တူဝ်ၼၵ်းဝႆႉၼႃႇ လႅၼ်ႈထိူင်းဝႆႉ။ ၽီလူႇယႂ်ႇ မႂ်ႇမၢင်ၶဝ်ၵေႃႈလႆႈၼႃႇ။ ၵမ်း ၶဝ်တေလႆႈမႃးမၢင်ဢႃႈ။ ၵေႃႈၶႂ်ႈမၢင်ၵေႃႈလႆႈ မီးယၢင်ႇၵႃႈ လႆႈသူင်ႇၼႆႉ လႅၼ်ႈမႃးၵဵပ်းဢၢႆႇထႅမ်။ ဢူဝ်ႈ ႁွၵ်ႇ။ တီႈၼႆႈၵေႃႈမီးဢၼ်မႂ်ႇၵႂႃႇဝႃႈ မီးလုၵ်ႈလႅၼ်ႈမႃးၸမ်ၼမ်လိူဝ် သွင်ႇၵွၼ်ႇ။ သူင်ႇလူဝ်ႇၸႂ်ႉသိုဝ်ႉဝႅတ်ႉ 4,000 ၼႃႇၼႃႇ။ မၼ်းတိုၵ်ႉမႃးၼၼ်ႉမႃး တၢမ်းၼူၵ်ႇၵႄႈလႃႈ မႃးတႄႉႁေ ၵုင်းငုၺ်း ၵုင်းငုၺ်းမၼ်းၼႆႉ။ ဢူဝ်းႁူဝ်း ၶဝ် ဢဝ်ဢိတ်းၵႂႃႇမူတ်း။ ဢူဝ်ႇၶေႇ ၽႄႇလီႇ ၽႄႇလီႇလႄႈ ၶဝ်လိုၵ်ႉဢိတ်းၼႃႇ မၼ်းၽႄႇလီႇယၢပ်ႇၼႃႇ ၸွင်ႇတေၸိတ်း သိုဝ်ႉဝႅတ်ႉတီႈလုင်းၼၼ်ႉ မိူဝ်ႈၵႆႈဢႃႈ မိပ်ႇၸွႆႈလင်ၼႆႉ ထိုင် 4,000 ဢူဝ်းႁူဝ်း ဝႆႉထိုင်ငၢႆႈ။ လူဝ်ႇသူဝ်း 4,000 ၼႃႇ သိုဝ်ႉဝႅတ်ႉ ဢဝ်ဝႆႉတိူမ်းလိူတ်ႈဢႃႈ။ ရပိူတ်ႇၾႆး မၼ်းတေမီးဢၢႆႇထႅမ်တင်းၼိုင်ႈဢၼ်ၼႃႇ။ ဢူၺ်း မၼ်းၺႃးပီႈလုၵ်ႈလင်ဝႃႈ။ ၵဵမ်းၽၢၵ်ႈသၢမ်တႄႉ ႁဝ်းလဵၼ်ႈ ႁဝ်းဢမ်ႇလူဝ်ႇၸႂ်ႉလူဝ်ႇၵၼ်ၼႃႇ။ ၵဵမ်းၽၢၵ်ႈၼႆႉတႄႉ မိူဝ်ႈဢမ်ႇၸႂ်ႉလူဝ်ႇတႄႉ ဢူဝ်း လဵၼ်ႈသုတ်းယဝ်ႉၼႃႇ။ တူၺ်း တူၺ်းလႃႈ။ ႁဵတ်းလႆႈဝႃႈ ႁိုဝ် မၼ်းယင်းဝႃႈ ႁဝ်းၵိၼ်ပႅတ်ႈယဝ်ႉၵေႃႈ မၼ်းတိုၵ်ႉၺႃးဝႆႉၼၼ်ႉၼႃႇ ပွင်ႇၸႂ်။ ဝၢင်းၵမ်းတူၺ်း တၢၼ်ႇလီၺႃးၵေႃႈ ၺႃးႁႂ်ႈၼၼ်ႉ။ ပေႃးၶဝ်ၽၢၼ်ႇႁဝ်းၵိၼ်ပႅတ်ႈ မၼ်းတဵမ်ၺႃးၼႆၼႃႇ။ ဝၢင်းၵမ်း တၢၼ်ႇလီၺႃးၵေႃႈ ၺႃးဝႃႈ ၺႃးမုၼ်မူၵ်ႉၵေႃႈ ၸဵပ်းဝႃႈ ယင်းဢမ်ႇႁူႉ။ ပေႃးႁႂ်ႈလီလႆႈ လူဝ်ႇဢဝ်လူဝ်ႇၵၢင်ဝႆႉ ဢဝ်လူဝ်ႇႁႄႉဝႆႉ။ တႄႇဝႃႈၼႆၵေႃႈ ပႆႇပေႃးယူႇၼႆႉ ပိုင်ႈ ဢူဝ်းႁူဝ်း ပႆႇပေႃးတႄႉ ဢူဝ်းႁူဝ်း လူဝ်ႇထႅင်ႈၽၼ်း ႁႃၵွၼ်ႇ။ ပေႃးဢမ်ႇပႆႇ ပေႃးတႄႉတႄႉၵေႃႈ ဢမ်ႇပႆႇဢဝ်ၵေႃႈလႆႈၼႃႇ ဢမ်ႇပႆႇလႅၵ်ႈၵေႃႈလႆႈ။ ၵႂႃႇႁႃၽၢၼ်ႇမႃး ၵႂႃႇႁႃသူဝ်းမႃး ၼႆ မႃးလႅၵ်ႈၵေႃႈလႆႈၼႃႇ။ ပိုပ်ႉ တၢင်းလမ်ဢႃႈ ဢမ်ႇလႆႈၼွၼ်း ဢမ်ႇလႆႈၼွၼ်း မိူၼ်ၵူၼ်းလဵၼ်ႈၼႃႇ။ ၵၢၼ်တႄႉ ဢမ်ႇႁဵတ်း လဵၼ်ႈတႄႉၵဵမ်း မၼ်းဝႃႈ ငၢၼ်းၵၢၼ်မႆႈထမ်း။ ၸင်ႇမႃးၵႂႃႇမႃး ဢဝ်သူဝ်းႁဝ်းတူၵ်းၵႂႃႇၼၼ်ႉ ထၢင်ႇၼႆႉ။ ဢူဝ်ႇၶေႇ ၶိုၼ်ႈမႃးငၢႆႈ။ တၢင်းတၼ် ၼႆႉယဝ်ႉ ၼႆႉလူဝ်ႇၸႂ်ႉမႃးတႃႇၶီးၼၼ်ႉၼႃႇ။ မႃးတႄႉ ၸႂ်ႉလႆႈၼၼ်ႉ။ ႁဝ်းမီးသၵိလ်တိတ်းတူဝ်ယၢင်ႇႁဝ်းၼႆႉၵေႃႈ လႆႈၵေႃႈလႆႈ။ ၵေႃႈမႃးၼႆႉ ဢၼ်ၼႆႉပဵၼ်မၵ်းၵွၼ်းဢၼ်ၼႆႉၼႃႇ။ ၵဵပ်းဢၼ်ၼႆႉလႆႈ မၼ်းပဵၼ်တင်းသူဝ်း။ ပေႃးႁဝ်းၵဵပ်းသွင်ဢၼ်ၼႆႉ ဢမ်ႇလႆႈၼႆ တေတိုၼ်ႇ ဢူၺ်း ဢဝ်တႄႉ ပႆႇၵဵပ်းဢီႈသင်ၼေႃႈဝႃႈ။ ဢူဝ်ႇၶေႇ မႃးထိုင်တီႈဢၢႆႈမၵ်းၵွၼ်းၼႆႉထႅင်ႈယဝ်ႉ။ မိူဝ်ႈၵႆႈၵဵပ်းၶွင်တီႈၼၼ်ႈ ၶဝ်ၶႃႈမႃးၵဵပ်းမူတ်းယဝ်ႉၼႃႇ။ ႁဝ်းၶိုၼ်းမႃးဢဝ်သူဝ်းႁဝ်း ပဵၼ်ၵႃႈၼၼ်ႉ 3000 သေလၢႆပိူၼ်ႈ။ လႅၼ်ႈၸမ်ဢဝ်မိုဝ်းတူပ်းၵမ်းလဵဝ်ဝႆႉမေႃႈ ယင်းလႄႈ။ ၶိုၼ်းၵႂႃႇၶိုၼ်းလႆႈဢၼ်ၼႆႉ။ ၶူင်ဢဝ်မိုဝ်းတူပ်းတၢႆဢႃႈ။ သုမ်းၶၢဝ်းယၢမ်းၼႃႇ ဝၢပ်ႇမိူဝ်းၵေႃႈလႆႈၼႃႇ ၼႆႉၸႂ်ႈၼႆႉဝၢပ်ႇ။ ဢူဝ်ႇၶေႇ ဝၢပ်ႇမႃးၶိုၼ်းၼေႃႈ။ မိူဝ်ႈၵႆႈႁဝ်းၵဵပ်းပဵၼ်မႃး တီႈမၢင်ၵွၼ်ႇ မိူဝ်ႈၵႆႈၼၼ်ႉၼႆႉ ပဵၼ်လၢပ်ႇဢၼ်ၼႆႉၼႆႉ လၢပ်ႇဢၼ်ၼႆႉ ယဝ်ႉၵေႃႈ တေမီးလူၵ်ႈဢၼ်ၼၼ်ႉၼႃႇ ၼႆႉ လူၵ်ႈဢၼ်ၼႆႉ ယဝ်ႉၵေႃႈ သူပ်းၵွၼ်ႇ မိူဝ်ႈၵႆႈႁဝ်းၵဵပ်းၼၼ်ႉ သူပ်းဢဝ်ဝႆႉမိပ်ႇၼႃႇ ၼႆႉၵွၼ်ႇ ဢဝ်ဢွမ်ႁူဝ် ဢူဝ်ႈ 2000 ၵေႃႈသိုဝ်ႉဝႅတ်ႉဢဝ်ၼၼ်ႉၼႃႇ ၵႂႃႇသိုဝ်ႉဝႅတ်ႉလႆႈယိၼ်းလူး ဝႅတ်ႉႁၢင်ႈလိူတ်ႇ။ လၢတ်ႈယၢင်ႇ ဢၢၼ်ႇၼမ်တူၺ်းဢႃႈ မႃးလူင်းၵႂႃႇ ၼဵၵ်းၼဵၵ်း ၼဵၵ်းၼဵၵ်းၵႂႃႇ ႁဝ်းလူဝ်ႇဝဵၼ်ႉၵႂႃႇလူင် ဝဵၼ်ႉ လႄႈ ၼႆႉႁိဝ်း ဝဵၼ်ႉႁိဝ်း ရႃးၶၢင်ႈ 4000။ Come again. The affected. ဢူဝ်ႇၶေႇ ၽၼ်းၵႂႃႇ ဢပ်ႉလႄႇဝႄႇ ဢၼ်ၼၼ်ႉလႆႈယူႇၼၼ်ႉ။ တေၸႂ်ႉလႆႈၼႃႇ လူဝ်ႇႁႅင်းယူႇ သတဵၼ်း ႁႃး ဢႅပ်ႇလႆႈဝႃႈ ဢပ်ႉလႄႇဝႄႇ သတဵၼ်း 11 ဢူဝ်ႈႁူဝ်ႈ ထႅင်ႈလႄႇဝႄႇငႆးၼႃႇ လႆႈ ဢူဝ်ႇၶေႇ လိုမ်းဢဝ်ဝႅတ်ႉႁဝ်းသႂ်ႇတႄႉ တိတ်းတင်ႈၼႆႉၼႆႉ ဝႅတ်ႉႁဝ်းသိုဝ်ႉမႃး ႁူၼ်ၼႆႉၵေႃႈ ဢမ်ႇၸႂ်ႈလႆႈ တူဝ်ၽဵတ်ႇ 12 ဝႃႈ ဢူဝ်ႈႁူဝ်ႈ ႁဝ်းဢပ်ႉၽိတ်းယဝ်ႉမိူဝ်ႈၵႆႈ တႃႇႁဝ်းဢပ်ႉၽဵတ်ႇၼႆႉ တၢင်းလႃႈႁဝ်းလူဝ်ႇၸႂ်ႉ ၼႆႉၵေႃႈဢမ်ႇလႆႈယူႇ ဢၢႆႈပွင်ပဵၼ်ၵႆႇၵႃႇၽႄၼႆႉ ဢမ်ႇလႆႈၼႃႇ။ ပေႃးၶႂ်ႈႁူႉဝႃႈ ၸႂ်ႉလႆႈဢမ်ႇၸႂ်ႉလႆႈၼႆ ၼဵၵ်းတူၺ်းၼႆ လူဝ်ႇယင်းၼႆ။ ၼႆႉ တေမီးၸွင်ႈၵၢင်ၼႆႉၼႃႇ ပဵၼ်ႁၢင်ႈတႃမိုဝ်း ႁၢင်ႈၽႃႇ ဢဝ်ႁၢင်ႈၶႅၼ် ႁၢင်ႈၽႃႇမိုဝ်းၼႃႇ တူၺ်းႁၢင်ႈဢဝ် သတဵၼ်းဝႃႈ ၽဵတ်ႇဝႃႈ တဵၵ်း 30 ၼႆႉ ယွၼ်ႉၼၼ်ႉဝႃႈၼႃႇ။ ပေႃးႁဝ်းပႆႇမီးလႄႇဝႄႇၼမ် ပႆႇဢပ်ႉၸႂ်ႉလႆႈၵေႃႈ ၸႂ်ႉဢၼ်ၶဝ်ပၼ်မႃးၼႆႉၵွၼ်ႇၵေႃႈလႆႈ။ ဢၼ်ၼၼ်ႉတႄႉ ၶဝ်ၸႂ်ႉလႆႈဢဝ်လႄႈ မႃး ပဵၼ်ၼႆႉ တဵင်ႈၼႆႉ ႁဝ်းလူဝ်ႇမႃးတႅင်ႈတၢင်းၵွၼ်ႇၼႃႇ။ ဢူဝ်ႈ ၵဵမ်းၼႆႉ ၽၢၵ်ႈၼိုင်ႈၼႆႉ တေဝႃႈ ၽႄႈလိင်ႉငၢႆႈၵေႃႈ ဢမ်ႇငၢႆႈဢႃႈၼႃႇ။ ဢူၺ်း ဝႅၼ်ႉဝၼ်းထိုင်ဢႃႈ။ ဢူဝ်ႇၶေႇ မႃးဢဝ်ဢၢႆႇထႅမ်မၼ်း ပဵၼ်သူဝ်းယဝ်ႉထႅင်ႈၼႆႉ။ ၸမ်ၽိတ်း ဢမ်ႇၸႂ်ႈ ပဵၼ်ဝႅၼ်ႉ ပဵၼ်ဝႅၼ်ႉ ပေႃးႁဝ်းသႂ်ႇ ပေႃးႁဝ်းတၢႆ ဝႅၼ်ႉတေၵွႆ ဝႅၼ်ႉတေတႅၵ်ႇ ဝႅၼ်ႉၵေႃႈ သူဝ်းႁဝ်းတေဢမ်ႇတူၵ်းႁႂ်ႈၼႃႇ။ ၶိုၼ်းဝႅၼ်ႉဢႃႈ ၶိုၼ်း ၶွပ်ႈၶုၼ်းၼမ်ၼမ်။ ၼႆႉ မၼ်းဝႅၼ်ဝႃႈ ၵႂႃႇၵိင်ႈၵေႃႈ ဢၢႆၼႃႇၼႃႇ။ မၢင်ပွၵ်ႈ ႁဝ်းဢၢင်ႈဝႅၼ်ၵႂႃႇၵိင်ႈၼေႃႈ ၼၼ်ႉၼႃႇ။ ဢူဝ်းႁူဝ်း ဢၼ်ႁဝ်းလဵၼ်ႈၼႆႉ ပဵၼ်သၢႆလိူတ်ႈဢွၵ်ႇၵၼ်ၼႆႉၼႃႇ၊ လိူတ်ႈၶဝ်တေဢွၵ်ႇ ပေႃးႁဝ်းၽၼ်းၵႂႃႇလီလီဢႃႈ။ တိတ်းတၢပ်ႈလူင်းမႃး ထႆးမၼ်းလူး။ ဢူဝ်ႇၶေႇ ၶိုၼ်းပႅတ်ႈဢႃႈ ၵဵပ်းသူဝ်းလူး 500 500 ဢၢပ်ႈ ပေႃးဢမ်ႇသႂ်ႇဝႅၼ်ဢၼ်ၼၼ်ႉတႄႉ ဢူၺ်း ပေႃးဢမ်ႇသႂ်ႇဝႅၼ်တႄႉ လူဝ်ႇတူၵ်းတီႈလႂ်ၵေႃႈ လူဝ်ႇၵဵပ်းဢဝ်တီႈၼၼ်ႈၼေႃႈ။ ပေႃးသႂ်ႇဝႅၼ်ၼႆႉ မၼ်းတေဢမ်ႇတူၵ်း မၼ်းတေတၢႆ မၼ်းတေၵႂႃႇၸွမ်းႁဝ်း။ ၽႄႇလီႇ ၽႄႇလီႇ ဢဝ်ႁႅင်းလိူဝ်။ ၼႆႉၵူၼ်းမႆႈ လူဝ်ႇလႃႈ ဢဝ်မီးၶေႃး တၢင်းၼႃႈမီးၼူတူဝ် ႁိူၺ်း ႁိူၺ်း ၼူၼႆႉ ပၼ်ၶူပ်းၼႃႇ ၶူပ်းလႄႈ ႁဝ်းၸပ်းၽိတ်းယဝ်ႉၼၼ်ႉ ပေႃးႁဝ်းဢမ်ႇၵိၼ်ယႃႈထွၼ်ၽိတ်းလႄႈ တေၸပ်းၵႂႃႇတီႈၵေႃႈ ၽိတ်းမူတ်းမူတ်းယဝ်ႉၼၼ်ႉ ၼၼ်ႉၵေႃႈ တေႃႇႁဝ်းပေႃးတၢႆၵႂႃႇၵိူတ်ႇမႂ်ႇ။ တၢင်းလင်ၵေႃႈလႆႈၼႃႇ ၽႄႇလီႇၵေႃႈ တၢင်းလင်ၵေႃႈ ၶဝ်ႁႅင်းမိူၼ်ၵၼ်။ လႄႈၵေႃႈ တၢင်းၵေႃႈ ၵႅပ်ႈၼႃႇၼႃႇ ၽၢၵ်ႈၼိုင်ႈၼႆႉ မၼ်းမုင်ႈဢဝ်ၵွင်ႈႁဝ်းၵႂႃႇၸပ်း ၵႂႃႇၸပ်းၽႃၸပ်းၸဵင်ႇၵႂႃႇ ဢမ်ႇႁၼ်တူဝ်ႁဝ်း ဢမ်ႇႁၼ်သတူႁဝ်း ၶဝ်ႁိုဝ်ႁိုဝ်ၵေႃႈဢမ်ႇႁၼ်။ လဵၼ်ႈ မိူဝ်ႈလဵၼ်ႈၸိူင်ႉၼႆတႄႉ ဢမ်ႇပေႃးၵႄႈၵႃႈႁိုင်ဢႃႈ၊ ပိူဝ်ႈၵႂႃႇထိုင်မိူင်းဢၼ်ႁဝ်းဝႃႈပဵၼ်မိူင်းၶမ်း ႁိူဝ်ႈႁိူဝ်ႈ ဢမ်ႇၶႂ်ႈၶႅမ်ႉဢႃႈ။ လဵၼ်ႈၸိူင်ႉၼႆတႄႉ ပဵၼ်မိူင်းႁူၵ်းမိူင်းႁၢင်ႈ။ ဢူဝ်း မင်းၵွၼ်းတူဝ်ၼႆႉ ႁဝ်းလႆႈယိုဝ်းႁၢင်ၶႃႈ ဢဝ်လၢပ်ႇမိူဝ်ႈၼၼ်ႉ။ ႁႅင်းမႅင်ႇဢေႃႈ လၢပ်ႇႁၢင်ၼၼ်ႉ။ ၼႆႉ ပိုတ်ႇ ပိုင်ႈတၢင်ႇသႂ်ႇၽီ။ ဢူဝ်ႇၶေႇ မူတ်းလိူတ်ႈၽႂ်လိူဝ်ဢေႇ မႃးတီႈၼႆႈ မီးတီႈလိုင်းဢႃႈ မူတ်းၽႆး။ ပေႃးႁဝ်းလိုဝ်ႈၼႆ ၶဝ်ၸိူဝ်းၼၼ်ႉ လႆႈၵိူတ်ႇၶိုၼ်းမူတ်းၼၼ်ႉၼႃႇ။ ဢူဝ်ႇၶေႇ တေၵေႃႈလိူဝ်ဢပ်ႉလႄႇဝႄႇႁဝ်း လိူဝ်ၼႆႉ 12 သႂ်ႇဝႄႇႁဝ်းမိူဝ်ႈၼၼ်ႉ ၼႆႉ 11 တေလႆႈသႂ်ႇဢၼ်ပဵၼ် လုၵ်ႈတုမ်ႇၼႆႉ။ ဢူဝ်ႇၶေႇ ႁဝ်းလႄႇဝႄႇ 8 မူတ်းလႄႈ လႄႇဝႄႇ 8။ ႁိူၺ်း လိုမ်းသႂ်ႇဝႄႇဝႃႈ။ လႄႈ လူးတွင်းမႃး ၼႆႉ ႁဝ်းတေတိူမ်းလိူတ်ႈၼႆႉလႆႈၵမ်းၼႆႉ ႁႃႈ ႁိဝ်းႁႃႈ တိူမ်းလႆႈႁႃႈဢၼ်ၼႃႇ။ ၼမ်ႉတဝ်ႈလိူတ်ႈႁဝ်းမီး 10 တေလႆႈ 15 ၼေႃႈၼႃႇ။ ၼမ်မႆႈငဝ်ဝႃႈ။ ဢူဝ်ႇၶေႇ ၼႆႉ ၶဝ်ၸႂ်ႉၼႆႉ ၵိူတ်ႇၶိုၼ်း ပေႃးႁဝ်းၼင်ႈ ဢူၺ်း လိုမ်းဢဝ်လၢပ်ႇသႂ်ႇ ဢူဝ်းႁူဝ်း။ ဢဝ်သႂ်ႇဢဝ်လူးၼေႃႈ လႆႈဢဝ်ဢွၵ်ႇဢိူဝ်ႈ။ ၸႂ်ႉလၢပ်ႇၵေႃႈ ပဵၼ်ၶွၼ်ႉ ၶွၼ်ႉၸွၵ်းၵႃႈယၢင်ႇႁူဝ်။ ၵိၼ်သတႃႇမိၼႃႇလိူဝ်လႃႇဝႃႈ။ ၵိၼ်ၵေႃႈႁႅင်းၼႃႇ။ ဢူဝ်ႇၶေႇ လႆႈ။ ပႆႇတႅင်း ဢမ်ႇတႅင်း၊ ၺႃးၵပ်းႁဝ်း ဢမ်ႇတႅင်း။ ဢူဝ်ႇၶေႇ လိူတ်ႈႁဝ်းယွမ်းမႃးလႆႈ တိူမ်းၼႆႉ တိူမ်းလိူတ်ႈၼႆႉ ၼႃႈ ၶွင်လီ ႁဝ်းမိတ်ႈၼႆႉလႆႈၼႃႈ။ ၼမ်ႉတဝ်ႈလိူတ်ႈႁဝ်းၵမ်းၵမ်းမူတ်းလဵဝ်။ မၢင်ၼႆႉ တေမီးပွၵ်ႈၵႃႉၵွင်ႈ တူဝ်ၼႆႉ ဢမ်ႇၸႂ်ႈသတူႁဝ်းလူးၼႃႇ ပဵၼ်ၵူၼ်းၵႃႉၼႃႇ ပွၵ်ႈၵႃႉ ၶၢႆၶွင်ဢႃႈ။ ဢေႃႈ သူဝ်းႁဝ်းမႂ်ႇၼမ်မႃးလႄႈ သိုဝ်ႉႁဝ်းမႂ်ႇလႄႈ။ ၼႆႉတေၶၢႆလူဝ်ႇယဝ်ႉၼႃႇ ဢၼ်ၼႆႉလူဝ်ႇလီၼႃႇ ၼႆႉမႃး ပိူၼ်ႈဝႃႈ ၵၢင်ၽၼ်း မၼ်းတေႁဵတ်းၼႆ ႁဝ်းဢမ်ႇၸဵပ်း ပေႃးၶဝ်ၽၼ်းမႃး လူဝ်ႇဝၢင်းဢၼ်တေ ႁဝ်းတေၸဵပ်းဢိတ်းဢိတ်းၼႃႇ လႄႈႁဝ်းတေယွမ်းဢိတ်းဢိတ်း ထိုင်ႁဝ်းႁဵတ်းၵေႃႈ ႁဝ်းၸႂ်ႉၼႆၵေႃႈ ယွမ်းယဝ်ႉၼႃႇ။ ဢၼ်ၶဝ်ၶၢႆမႃးၵႆႉၽၼ်းၼၼ်ႉလႄႈ ၸဵပ်းလူင်ၼၼ်ႉလႄႈ ပေႃးသတႃႇမိၼႃႇႁဝ်းဢမ်ႇမူတ်းလႄႈ။ ဢူဝ်ႇၶေႇ ၶိူင်ႈပိူင်သတႃႇမိၼႃႇ လိူဝ်ႁႅင်းလႆႈႁႅင်းဢေႃႈ။ ၼၼ်ႉပဵၼ်ဢီႈသင်ဝႃႈ မိတ်ႈ ဢဝ်ဝႆႉပိုဝ်ႉ။ ဢူဝ်ႇၶေႇ ၶိုၼ်ႈမႃး တင်ႈႁဝ်းၶိုၼ်ႈမႃးၺႃးမင်ႇၵွၼ်းမိူင်း။ ဢဝ်ၼႆႉ ပိုတ်ႇလႆႈဝႃႈ ပိုတ်ႇလႆႈႁႄႉ။ မီးလူဝ်ႇဢၼ်ၼိုင်ႈ ဢဝ်ယႂ်ႇယဝ်ႉၼၼ်ႉ။ ဢူဝ်ႇၶေႇ ႁဝ်းတေဢဝ်ပွတ်းတၢႆတူဝ်ၼႆႉ ၵႆႉတတ်းၶလိပ်ႉၼႆႉၼႃႇ မၼ်းတၼ်းလႆႈၵေႃႈ။ ဢၼ်ၼၼ်ႉ ဝႅၼ်မႃး မၢင်ႁဝ်း တႃႇႁဝ်းမၼ်းၺႃးမႃးၵႆႉ ႁဝ်းတိုၵ်ႉပဵၼ်ဢမတႃႇယူႇထႅင်ႈၼႆႉ။ ႁိူၺ်း မႃလၵ်ႉ ဢၢႆႈမႃလၵ်ႉၵတ်း ၵမ်းတိူဝ်ႉလႃႈ။ ဢဝ်ဝၵ်းတူၼႆႉ မၼ်းပႆႇပိုတ်ႇလႆႈၼႃႇ။ ဢၼ်ၼႆႉလႆႈလႆႈ။ ၶဝ်ႈမႃးၼႂ်းၼႆႉ လႆႈမီးမၢၵ်ႇရပိူတ်ႇ မၢၵ်ႇပွမ်းၾႆးယူႇၼႃႇ။ ပႅၵ်ႉၾႆး ပႅၵ်ႉၾႆးပွမ်း ပႅၵ်ႉသီလမ် ယႄႈ ဢူဝ်းႁူဝ်း လွပ်ႇတူၺ်း လွပ်ႇယင်းဝႃႈ လွပ်ႇလၢပ်ႇမႃး။ လႄႈၶဝ်ဝႃႈ မီး မိူဝ်ႈၵႆႈႁဝ်းဢဝ်ယၢင်ႇမႃးဝႃႈၼႃႇ ဝႅၼ်ယၢင်ႇႁဝ်းလႆႈတိတ်းတူဝ်မႃးၼႃႇ ဢူဝ်း လိင်းယၢင်ႇ ဢူဝ်း ႁႄႉ ၵႃႈႁႃမႃးၶေႃႈမုၼ်း မႃးၼိူဝ်ၼႆႉ မီးသၢမ်တူဝ်။ ဢူၺ်း ၵမ်းတူဝ်တူဝ် ၵမ်းတူဝ်ၵမ်း ၼႃႇ ပေႃးသတႃႇမိၼႃႇႁဝ်းမူတ်းလႄႈ မိူၼ်ၼၼ်။ ဢူၺ်း ၶမ်။ ၼႆႉလႄႈ ယဝ်ႉဢွႆႈႁဝ်း ၶမ်လႅၼ်ႈၵႂႃႇၵေႃႈ ႁွင်ႉလႂ်ၵေႃႈ ဢမ်ႇလႆႈဝႃႈ မၼ်းၵေႃႈ။ ၵိၼ်ၵေႃႈ ပႆၶိုၼ်ႈဢႃႈ ၼိူဝ်ႁေႃၶွႆးၼၼ်ႉၼႃႇ မီးတူဝ်ယိုဝ်း ပိုၼ်ၵၢင်သႂ်ႇဢၼ်ၼိုင်ႈၼၼ်ႉ မၼ်းပိုၼ်လႆႈယဝ်ႉဝႃႈ။ ဢူဝ်ႇၶေႇ လႆႈယူႇ ၸႂ်ႉမၢတ်ႉတိူဝ်ႇၶီးယဝ်ႉၼႆၼႃႇ ၵမ်းလူင်းၵႂႃႇ မၼ်းတေမီးဢၼ်ဢဝ်သၢႆၽႃႉ သၢမ်ဢၼ်သီႇဢၼ်ၼၼ်ႉလႄႈ။ မၼ်းယင်းဝႃႈ ၼမ်ႉယႃႈသၢႆၽႃႉ ဢဝ်ဝႆႉႁၢင်ႈသႂ်ႇၶွၼ်ႉႁဝ်းၼႆႉ လၢပ်ႇႁဝ်းၸိူဝ်းၼႆႉ တေပဵၼ် ႁႂ်ႈၶွၼ်ႉႁဝ်းတပ်း ႁႂ်ႈၶွၼ်ႉႁဝ်းၸပ်းထၢတ်ႈသၢႆၽႃႉ။ ဢူဝ်ႇၶေႇ သၢမ်ဢၼ် ႁႂ်ႈလႆႈႁူႉၼႃႇ ၸိူဝ်းၼႆႉ လႆႈတိုၵ်ႉႁူႉ ဢဝ်လဵၼ်ႈလၢႆၵမ်းဢဝ်လူး။ ၶွင်ၵႆႇႁႂ်ႈလႆႈဢမ်ႇႁူႉဝႃႈ။ ႁိူၺ်း ၸိူဝ်းလႃႇဝႃႈ။ ငၢႆႈမေႃၼႆႉ ၵမ်း ဢေႃႈ တၢႆလႄႈ။ မႃးလႄႈပီႈ လဵင်ႉတူဝ်ၵၼ်ၶဝ်ႈမႃးလႄႈ ဢၢႆႈၼွင်ႉ ၶိုၼ်ႈမႃး။ ႁိူၺ်း မႃးပဵၼ်ႁႃဝႃႈ။ ဢူဝ်ႇၶေႇ မႃးမႂ်ႇ မႃးမႃး ဢၢႆႈပႅၵ်ႉၼႆႉၼႆႉ တင်ႈတႄႇၼႆႉ မီးပႅၵ်ႉၼႆႉၼၼ်ႉၼႃႇ ႁၢဝ်ႈထူၼ်ႈၼႆႉ မေႃၼႆႉ။ ဢူဝ်ႇၶေႇ ဢဝ်လိူတ်ႈတဵမ်တဵမ်ၵွၼ်ႇ။ လႆႈၵေႃႈမႃးတၢႆပၼ်လၢႆလၢႆၵွၼ်ႇ။ ၽႄႇလီႇ ၽၼ်းထမ်ႇမတႃႇလႄႈ ၸၢတ်ႈၼႆႉၵေႃႈဢမ်ႇတၢႆယဝ်ႉ။ ၽႄႇလီႇဢဝ်ယွမ်းၼႆၵေႃႈ ယႃႇၽၢတ်ႇၼႃႇ ၽႄႇလီႇၽၢတ်ႇလႆႈၸဵပ်းထူၼ်ႈၼႃႇ။ ထႅင်ႈၵမ်းသွင်ၵမ်းၼႆႉၶႃႈ။ ဢူဝ်ႇၶေႇ လဵပ်ႈလွႆးဝႃႈ လႆႈထႆးထၼႆႉ ၸၢင်ႈဢဝ်ဝႆႉဢပ်းလၢပ်ႇ ဢပ်းၵဵတ်ႇလၢပ်ႇၼၼ်ႉၼႃႇ။ ၼၼ်ႉၼႃႇ ဝႅၼ်ႁဝ်းဝၢင်း ပေႃးသႂ်ႇဢဝ် မိူၼ်ယၢင်ႇဝႃႈ ပေႃးလိူတ်ႈႁဝ်းယွမ်း မွၵ်ႈၶိုင်ႈလွတ်ႈပၢႆၸိူင်ႉၼႆၶႃႈဝႃႈ။ ႁဝ်း မိူၼ်ယၢင်ႇႁဝ်းလႆႈတၢႆယၢပ်ႇၶိုၼ်းၼိတ်ႉၼႆယဝ်ႉ လီယင်းၵႃႈႁိုင်ၵေႃႈ ပေႃးလိူတ်ႈႁဝ်းယွမ်းၶိုင်ႈ ႁဝ်းၺၢၵ်ႈၵမ်းလဵဝ်ၵေႃႈ တၢႆမိူၼ်ၵၼ်။ ၵႃႈၶႂ်ႈမီးဝႅၼ်မီးလႃႈ သတူႁဝ်းမၢင်ႁႅင်းဝၼ်းၼႆႉၼေႃႈ။ ဢူဝ်ႇၶေႇ ၶိုၼ်ႈမႃးၵေႃႈ လႆႈၼိူဝ်ၼႆႉၼႃႇ။ မိူဝ်ႈၵႆႈ ယႃႇလိုမ်းၼႃႇ ၺႃးၽႆးၼၼ်ႉၼေႃႈ ၽိူမ်ႇမႃးလီလီၼႃႇ။ ၶိုၼ်ႈမႃးတၢင်းၼိူဝ်ၵေႃႈလႆႈၼႆႉ ယဝ်ႉၵေႃႈ တၢင်းၼၼ်ႉ ပႆၵႂႃႇၵေႃႈလႆႈၼၼ်ႉၼႃႇ မႃးၼိူဝ်ၼႆႉ တေၵႂႃႇဢွၼ်ၼႃႇ မၢၵ်ႇပွတ်းၼႃႇဝႃႈ ပွတ်းၼမ်ႉၶႅၼ်ႇတႃႇၼႆႉ မိူဝ်ႈၵႆႈၵွၼ်ႇ ပေႃးႁူႉလၢႆးမၢင်ၼႃႇ ႁႂ်ႈပႅၵ်ႉၼႆႉၼၼ်ႉ ၶိုၼ်ႈမႃးၼိူဝ်ၼႆႉ ပွတ်း ပေႃးႁဝ်းသၵ်ႉပွတ်းႁႂ်ႈငၢႆႈၵေႃႈ ၶိုၼ်ႈမႃးၼိူဝ်ၼႆႉ မိူၼ်ၵၼ်လႄႈၼႃႇ။ ယၢင်ႇႁဝ်းႁဵတ်းမၢင်ပွတ်းမိူဝ်ႈၵႆႈၼႃႇ တူၼ်ႈၵဵမ်းဢႃႇ။ ဢႃဝုတ်ႉႁဝ်းႁႅင်းဝႃႈၼႆ မႃးထၢမ်တူၺ်း ၶႂ်ႈႁူႉၼႃႇ။ ႁႅင်းမၢင်ဢႃႈ ပိူၼ်ႈၸိူင်ႉလႆႈတၢႆလႃႈ။ ဢူဝ်ႇၶေႇ လႅၼ်ႈမႃးၼႆႉၵေႃႈ ပွတ်းၼႆႉ ဝႅၼ်လူင်းမႃးၼၼ်ႉၼႃႇၶႃႈ တူင်ႇ။ ၶိုၼ်းလႅၼ်ႈၵၼ်ၼေႃႈ ၼႆႉ ၸွၵ်းထုပ်ႉႁူဝ်ဢဝ်ဝႆႉ။ လူင်းမႃးတီႈတႂ်ႈၼႆႉ ဝႅၼ်လူင်းမႃး မၢင်လူင်း တေယွမ်းၼမ်ဢိတ်းၼိုင်ႈ။ ဢူဝ်းႁူဝ်း 311 ၶိုၼ်းထွႆမႃးၼႃႇ ယႃႇၼႅတ်ႈၶိုၼ်ႈၵႂႃႇၵမ်းလဵဝ် ၶိုၼ်ႈၵႂႃႇၵမ်းလဵဝ်လႆႈတေ ပေႃးၶိုၼ်ႈၵႂႃႇၵမ်းလဵဝ် တေထုပ်ႉႁဝ်းလႆႈဢႃႈ တေထုပ်ႉႁဝ်းတူၵ်း ႁဝ်းမႆႈတၼ်းၶိုၼ်ႈထိုင်ဢႃႈ။ ဢူဝ်ႇၶေႇ ၶိုၼ်ႈၵႂႃႇ။ ဢဝ်မႂ်ႇ တိုၵ်ႉႁႅၼ်တူၺ်း ယႃႇၼၢၼ်းလူင်းၼႃႇ ယႃႇၼၢၼ်းဝႅၼ်လူင်း ပေႃးၼၢၼ်းဝႅၼ်လူင်း တေၵျွၵ်းၶိုၼ်ႈဢႃႈ ယွမ်းႁဝ်း။ ဢူဝ်ႇၶေႇ မၼ်းၵေႃႈ ပၼ်မႃးၼႆႉ ၵႆႉၶိုၼ်းလႅၼ်ႈၵၼ်။ ဢူဝ်ႇၶေႇ လႅတ်း လွတ်ႈတႂ်ႈၶႃ လႅၼ်ႈၵၼ် လႅၼ်ႈဢဝ်ၶိုၼ်း လွတ်ႈတႂ်ႈၶမ်ႁႆႈ။ ႁႆႈ ႁႆႈၶႃႈ လူင်းဢဝ်ဝႆးဝႆး။ ဢူဝ်ႇၶေႇ ဢဝ်ဝႅၼ်မႃးထႅင်ႈၵမ်းၵေႃႈ တၢႆယဝ်ႉၼႃႇ။ ပၼ်ထုပ်ႉၺႃးလႃႈ ထုပ်ႉၺႃးလႆႈၵမ်းလဵဝ်ၵူၺ်းၵေႃႈ ၼၼ်ႉ လိူတ်ႈႁၢမ်ႈၼႆၵူၺ်း။ ပေႃးၼၼ်ႉၶိုၼ်ႈၵေႃႈ ယၢဝ်းၼၼ်ႉ ဝၼ်းၼၼ်ႉၼႃႇ။ ဢူဝ်ႇၶေႇ ဢၼ်ၼႆႉ ယၢင်ႈဢဝ်ဢႃႈ ယူႇၵႆဝႆႉတိၼ်ၼႃႇ။ လႅပ်ႈလွႆး ဢဝ်တၢင်းၼႆႉ ဢၼ်ႁဝ်းဢွၵ်ႇမႃးမိူဝ်ႈၵႆႈၼႃႇ ယၢင်ႈမႃးၼႆႉ ယွၼ်းၼႆႉ ၺႃးၵႂႃႇႁၼ် NPC တူဝ် NPC မီးတီႈၼၼ်ႈ မိူဝ်ႈလဵဝ် မႂ်ႇႁၼ် ယၢင်ႈၸုၵ်းၼၼ်ႉၼေႃႈ ၼႆဝႃႈ။ မီးၼႆႉ မီးဢၢႆႇထႅမ်ဢၼ် ၶျူဝ်းယွတ်ႈႁၼ်ၼႆႉ ၼႆဝႃႈ။ ဝႆႉမိပ်ႇတိူမ်း ဢပ်ႉလႄႇဝႄႇႁဝ်း မၼ်းၵေႃႈမီးဝႃႈ ဝႆႉသိုဝ်ႉၶွင်မႃးလႄႈၼႃႇ။ ႁေး တီႈၼႆႈ မီး NPC တူဝ် တေၸွႆႈႁဝ်း ၵႂႃႇမၢင်ပွၼ်းလၢႆတူဝ်ဝႆႉၼေႃႈၼႆႉ။ ပေႃးၼႃႇ ႁဝ်းတေမၢင်ထႅင်ႈတူဝ်ၼႆႉလႄႈ တေႁွင်ႉ ဢူဝ်ႇၶေႇ ဢၼ်ၼႆႉ လိူတ်ႈၽႂ်ဢေႇ တိူမ်းလိူတ်ႈဝႆႉၼမ်ၼမ်ၼႃႇ ၵေႃႈ ႁဝ်းလႅၼ်ႈၵႂႃႇ တေမီးမၢင်ၵူၼ်းမႃးႁႃၽႆးႁႂ်ႈႁဝ်းၵမ်းၼၼ်ႉၼႃႇ။ ဢူဝ်းႁူဝ်း လွႆလၢတ်ႈယဝ်ႉ ဢွၵ်ႇၵႂႃႇလိုၵ်ႉပႅတ်ႈဢိတ်းၼိုင်ႈ ၺႃးၵမ်းလဵဝ်။ ဢူဝ်ႇၶေႇ လႅၼ်ႈၵႂႃႇဝႆးဝႆးၵႂႃႇ ပႅပ်ႉဝႆႉတီႈၶေႃႈလႅင်ၼၼ်ႉလႆႈယူႇ။ ပေႃးဢမ်ႇတၼ်းႁႃသႂ်ႇသွင်ၵမ်းၼႆႉ မၼ်းတၢႆၵွၼ်ႇၼႃႇ။ ဢူဝ်ႇၶေႇ တမ်းႁၢႆၵမ်းၵွၼ်ႇ။ လူင်းမႃးၼႆႉ တေမႃးပွင်ႇတီႈဝၼ်းၽၢႆးဢၼ်ႁဝ်းၸုတ်ႇဝႆႉမိူဝ်ႈၵႆႈၼႆႉ ပိတ်ႉၼႆႉ ပိတ်ႉၶေႃႈလႆလူင်းၵႂႃႇၵွၼ်ႇၼႃႇ ယႃႇၼႅတ်ႈၵျွၵ်းလူင်းႁႃၵမ်းလဵဝ် ၵမ်းၶိုၼ်းမႃးဢမ်ႇလႆႈၵေႃႈ။ ဢူဝ်ႇၶေႇ ၼၼ်ႉၼႃႇ မိူဝ်ႈၵႆႈႁဝ်းပႆႇၶိုၼ်ႈဢႃႇလႆႈၼႆႉၼႃႇ လႆႈပိတ်ႉၶေႃႈလႆလူင်းမႃးၵွၼ်ႇ။ မႃးထိုင်ပွၼ်ႉၽၢႆးတီႈႁဝ်းၸုတ်ႇလႆႈ ၼင်ႈလိူဝ် ၵူၼ်းတၢင်းၼွၵ်ႈၵိူတ်ႇမူတ်းဢႃႇ ႁႂ်ႈႁဝ်းဢမ်ႇလူဝ်ႇဢွၵ်ႇၵႂႃႇၵွၼ်ႇလႄႈ။ ဢူဝ်ႇၶေႇ မၢႆၼႆႉ တတ်းဝႆႉၵႃႈၼႆႉၵွၼ်ႇၼေႃႈ မၢႆၼိုင်ႈၼႃႇ။ ၵႆႉမႃးၺႃးၵၼ်တေႃႇမၢႆသွင်ၶႃႈ။ မူတ်းတိတ်းတၢမ်းတူၺ်းၵၼ်ထႅင်ႈၼေႃႈ။ ဢူဝ်ႇၶေႇ ပၢႆႉပၢႆး။